ဢေႃႈၶႃႈ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးသွၼ်လိၵ်ႈတႆးၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ 11 ၶႃႈၼေႃႈ။ ၾၢႆႇတၢင်ႇ ဝၽႅတ်ႈ ၾႅဝ်၊ ၾၢႆႇတၢင်ႇ ဝၽႅတ်ႈ ယၵ်း ၾႅဝ်ႇ၊ ၾၢႆႇတၢင်ႇ ဝၽႅတ်ႈ ၸမ်ႈ ၾႅဝ်ႈ၊ ၾၢႆႇတၢင်ႇ ဝၽႅတ်ႈ ၸမ်ႈၼႃႈ ၾႅဝ်း၊ ၾၢႆႇတၢင်ႇ ဝၽႅတ်ႈ ၸမ်ႈတႂ်ႈ ၾႅဝ်ႉ၊ ၾၢႆႇတၢင်ႇ ဝၽႅတ်ႈ ၶိုၼ်ႈ ၾႅဝ်ႊ။ ၾႅဝ် ၾႅဝ်ႇ ၾႅဝ်ႈ ၾႅဝ်း ၾႅဝ်ႉ ၾႅဝ်ႊ။ 12 ၶႃႈၼေႃႈ။ ၾၢႆႇတၢင်ႇ ဝၽႅတ်ႈ ၾႅဝ်၊ ၾၢႆႇတၢင်ႇ ဝၽႅတ်ႈ ယၵ်း ၾႅဝ်ႇ၊ ၾၢႆႇတၢင်ႇ ဝၽႅတ်ႈ ၸမ်ႈ ၾႅဝ်ႈ၊ ၾၢႆႇတၢင်ႇ ဝၽႅတ်ႈ ၸမ်ႈၼႃႈ ၾႅဝ်း၊ ၾၢႆႇတၢင်ႇ ဝၽႅတ်ႈ ၸမ်ႈတႂ်ႈ ၾႅဝ်ႉ၊ ၾၢႆႇတၢင်ႇ ဝၽႅတ်ႈ ၶိုၼ်ႈ ၾႅဝ်ႊ။ ၾႅဝ် ၾႅဝ်ႇ ၾႅဝ်ႈ ၾႅဝ်း ၾႅဝ်ႉ ၾႅဝ်ႊ။ 13 ၶႃႈၼေႃႈ။ မၢႆတၢင်ႇ မၽႅတ်ႈ မႅဝ်၊ မၢႆတၢင်ႇ မၽႅတ်ႈ ယၵ်း မႅဝ်ႇ၊ မၢႆတၢင်ႇ မၽႅတ်ႈ ၸမ်ႈ မႅဝ်ႈ၊ မၢႆတၢင်ႇ မၽႅတ်ႈ ၸမ်ႈၼႃႈ မႅဝ်း၊ မၢႆတၢင်ႇ မၽႅတ်ႈ ၸမ်ႈတႂ်ႈ မႅဝ်ႉ၊ မၢႆတၢင်ႇ မၽႅတ်ႈ ၶိုၼ်ႈ မႅဝ်ႊ။ မႅဝ် မႅဝ်ႇ မႅဝ်ႈ မႅဝ်း မႅဝ်ႉ မႅဝ်ႊ။ 14 ၶႃႈၼေႃႈ။ ယၢႆတၢင်ႇ မၽႅတ်ႈ ယႅဝ်၊ ယၢႆတၢင်ႇ မၽႅတ်ႈ ယၵ်း ယႅဝ်ႇ၊ ယၢႆတၢင်ႇ မၽႅတ်ႈ ၸမ်ႈ ယႅဝ်ႈ၊ ယၢႆတၢင်ႇ မၽႅတ်ႈ ၸမ်ႈၼႃႈ ယႅဝ်း၊ ယၢႆတၢင်ႇ မၽႅတ်ႈ ၸမ်ႈတႂ်ႈ ယႅဝ်ႉ၊ ယၢႆတၢင်ႇ မၽႅတ်ႈ ၶိုၼ်ႈ ယႅဝ်ႊ။ ယႅဝ် ယႅဝ်ႇ ယႅဝ်ႈ ယႅဝ်း ယႅဝ်ႉ ယႅဝ်ႊ။ 15 ၶႃႈၼေႃႈ။ လၢႆတၢင်ႇ မၽႅတ်ႈ လႅဝ်၊ လၢႆတၢင်ႇ မၽႅတ်ႈ ယၵ်း လႅဝ်ႇ၊ လၢႆတၢင်ႇ မၽႅတ်ႈ ၸမ်ႈ လႅဝ်ႈ၊ လၢႆတၢင်ႇ မၽႅတ်ႈ ၸမ်ႈၼႃႈ လႅဝ်း၊ လၢႆတၢင်ႇ မၽႅတ်ႈ ၸမ်ႈတႂ်ႈ လႅဝ်ႉ၊ လၢႆတၢင်ႇ မၽႅတ်ႈ ၶိုၼ်ႈ လႅဝ်ႊ။ လႅဝ် လႅဝ်ႇ လႅဝ်ႈ လႅဝ်း လႅဝ်ႉ လႅဝ်ႊ။ 16 ၶႃႈၼေႃႈ။ လၢႆတၢင်ႇ မၽႅတ်ႈ လႅဝ်၊ လၢႆတၢင်ႇ မၽႅတ်ႈ ယၵ်း လႅဝ်ႇ၊ လၢႆတၢင်ႇ မၽႅတ်ႈ ၸမ်ႈ လႅဝ်ႈ၊ လၢႆတၢင်ႇ မၽႅတ်ႈ ၸမ်ႈၼႃႈ လႅဝ်း၊ လၢႆတၢင်ႇ မၽႅတ်ႈ ၸမ်ႈတႂ်ႈ လႅဝ်ႉ၊ လၢႆတၢင်ႇ မၽႅတ်ႈ ၶိုၼ်ႈ လႅဝ်ႊ။ လႅဝ် လႅဝ်ႇ လႅဝ်ႈ လႅဝ်း လႅဝ်ႉ လႅဝ်ႊ။ 17 ၶႃႈၼေႃႈ။ ဝၢႆတၢင်ႇ မၽႅတ်ႈ ဝႅဝ်၊ ဝၢႆတၢင်ႇ မၽႅတ်ႈ ယၵ်း ဝႅဝ်ႇ၊ ဝၢႆတၢင်ႇ မၽႅတ်ႈ ၸမ်ႈ ဝႅဝ်ႈ၊ ဝၢႆတၢင်ႇ မၽႅတ်ႈ ၸမ်ႈၼႃႈ ဝႅဝ်း၊ ဝၢႆတၢင်ႇ မၽႅတ်ႈ ၸမ်ႈတႂ်ႈ ဝႅဝ်ႉ၊ ဝၢႆတၢင်ႇ မၽႅတ်ႈ ၶိုၼ်ႈ ဝႅဝ်ႊ။ ဝႅဝ် ဝႅဝ်ႇ ဝႅဝ်ႈ ဝႅဝ်း ဝႅဝ်ႉ ဝႅဝ်ႊ။ 18 ၶႃႈၼေႃႈ။ ႁၢႆတၢင်ႇ မၽႅတ်ႈ ႁႅဝ်၊ ႁၢႆတၢင်ႇ မၽႅတ်ႈ ယၵ်း ႁႅဝ်ႇ၊ ႁၢႆတၢင်ႇ မၽႅတ်ႈ ၸမ်ႈ ႁႅဝ်ႈ၊ ႁၢႆတၢင်ႇ မၽႅတ်ႈ ၸမ်ႈၼႃႈ ႁႅဝ်း၊ ႁၢႆတၢင်ႇ မၽႅတ်ႈ ၸမ်ႈတႂ်ႈ ႁႅဝ်ႉ၊ ႁၢႆတၢင်ႇ မၽႅတ်ႈ ၶိုၼ်ႈ ႁႅဝ်ႊ။ ႁႅဝ် ႁႅဝ်ႇ ႁႅဝ်ႈ ႁႅဝ်း ႁႅဝ်ႉ ႁႅဝ်ႊ။ 19 ၶႃႈၼေႃႈ။ ဢၢႆတၢင်ႇ မၽႅတ်ႈ ဢႅဝ်၊ ဢၢႆတၢင်ႇ မၽႅတ်ႈ ယၵ်း ဢႅဝ်ႇ၊ ဢၢႆတၢင်ႇ မၽႅတ်ႈ ၸမ်ႈ ဢႅဝ်ႈ၊ ဢၢႆတၢင်ႇ မၽႅတ်ႈ ၸမ်ႈၼႃႈ ဢႅဝ်း၊ ဢၢႆတၢင်ႇ မၽႅတ်ႈ ၸမ်ႈတႂ်ႈ ဢႅဝ်ႉ၊ ဢၢႆတၢင်ႇ မၽႅတ်ႈ ၶိုၼ်ႈ ဢႅဝ်ႊ။ ဢႅဝ် ဢႅဝ်ႇ ဢႅဝ်ႈ ဢႅဝ်း ဢႅဝ်ႉ ဢႅဝ်ႊ။ ဢေႃႈၶႃႈၼေႃႈ၊ တူဝ်ငဝ်းမၼ်းၶႃႈ။ 11 ၶႃႈၼေႃႈ။ ၾႅဝ် ၾႅဝ်ႇ ၾႅဝ်ႈ ၾႅဝ်း ၾႅဝ်ႉ ၾႅဝ်ႊ။ 12 ၶႃႈၼေႃႈ။ ၾႅဝ် ၾႅဝ်ႇ ၾႅဝ်ႈ ၾႅဝ်း ၾႅဝ်ႉ ၾႅဝ်ႊ။ 13 ၶႃႈ။ မႅဝ် မႅဝ်ႇ မႅဝ်ႈ မႅဝ်း မႅဝ်ႉ မႅဝ်ႊ။ 14 ၶႃႈၼေႃႈ။ ယႅဝ် ယႅဝ်ႇ ယႅဝ်ႈ ယႅဝ်း ယႅဝ်ႉ ယႅဝ်ႊ။ 15 ၶႃႈၼေႃႈ။ လႅဝ် လႅဝ်ႇ လႅဝ်ႈ လႅဝ်း လႅဝ်ႉ လႅဝ်ႊ။ 16 ၶႃႈၼေႃႈ။ လႅဝ် လႅဝ်ႇ လႅဝ်ႈ လႅဝ်း လႅဝ်ႉ လႅဝ်ႊ။ 17 ၶႃႈၼေႃႈ။ ဝႅဝ် ဝႅဝ်ႇ ဝႅဝ်ႈ ဝႅဝ်း ဝႅဝ်ႉ ဝႅဝ်ႊ။ 18 ၶႃႈ။ ႁႅဝ် ႁႅဝ်ႇ ႁႅဝ်ႈ ႁႅဝ်း ႁႅဝ်ႉ ႁႅဝ်ႊ။ 19 ၶႃႈၼေႃႈ။ ဢႅဝ် ဢႅဝ်ႇ ဢႅဝ်ႈ ဢႅဝ်း ဢႅဝ်ႉ ဢႅဝ်ႊ။ ဢေႃႈၶႃႈၼေႃႈ၊ ဢေႃႈၶႃႈ။ ယဝ်ႉၵေႃႈ ယႃႇပေလိုမ်း တႅၵ်ႉသျႄးပၼ် ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ၊ ဢေႃႈၶႃႈ။ ယဝ်ႉၵေႃႈ ယႃႇပေလိုမ်း တူၺ်းၵႂႃႇၸွမ်းၵၼ် ဝၼ်းၼႆႉ ဝၼ်းၼွၵ်ႈၶႃႈၼေႃႈ။ ဢေႃႈၶႃႈ၊ မႂ်ႇသုင်ၶႃႈ။